10 ၼႃႈၾႃႉ ပႅတ်ႇၼႃႈမိူင်း။ ပေႃးၶႂ်ႈႁူႉ တၢင်းႁွင်ႇတၢင်းၸၢၼ်း မိူဝ်ႈၵၢင်ၼႂ် တႃဝၼ်းတေဢွၵ်ႇၼၼ်ႉ ဝၢႆႇၼႃႈၸူးတႃဝၼ်းသေ လႅၼ်းမိုဝ်းတင်းသွင်ၶွၼ်တႃႉ။ မိုဝ်းၽၢႆႇၶႂႃၼၼ်ႉ ပဵၼ်တၢင်းၸၢၼ်း၊ မိုဝ်းၽၢႆႇသၢႆႉၼၼ်ႉ ပဵၼ်တၢင်းႁွင်ႇ။ ပႃႈၼႃႈပဵၼ်ဝၼ်းဢွၵ်ႇ၊ ပႃႈလင်ပဵၼ်ဝၼ်းတူၵ်းယဝ်ႉ။ လိူဝ်သေၼႆႉ သမ်ႉမီးထႅင်ႈ ၸဵင်ႇမၼ်းသီႇၸဵင်ႇ။ ဝူင်ႈၵၢင်တၢင်းႁွင်ႇလႄႈဝၼ်းဢွၵ်ႇၼၼ်ႉ ႁွင်ႉဝႃႈ ၸဵင်ႇႁွင်ႇဝၼ်းဢွၵ်ႇ။ ဝူင်ႈၵၢင်တၢင်းၸၢၼ်းလႄႈဝၼ်းဢွၵ်ႇၼၼ်ႉ ႁွင်ႉဝႃႈ ၸဵင်ႇၸၢၼ်းဝၼ်းဢွၵ်ႇ။ ဝူင်ႈၵၢင်တၢင်းၸၢၼ်းလႄႈဝၼ်းတူၵ်းၼၼ်ႉ ႁွင်ႉဝႃႈ ၸဵင်ႇၸၢၼ်းဝၼ်းတူၵ်း။ ဝူင်ႈၵၢင်တၢင်းႁွင်ႇလႄႈဝၼ်းတူၵ်းၼၼ်ႉ ႁွင်ႉဝႃႈ ၸဵင်ႇႁွင်ႇဝၼ်းတူၵ်း။ တၢင်းၵၢင်ႁၢဝ်ၼၼ်ႉ ႁွင်ႉဝႃႈ ၾၢႆႇၼိူဝ်။ တၢင်းလိၼ်မိူင်းၼၼ်ႉ ႁွင်ႉဝႃႈ ၾၢႆႇတႂ်ႈ။ ပေႃးသႂ်ႇထႅင်ႈသွင်ၼႃႈၼၼ်ႉ ၸင်ႇဝႃႈ 10 ၼႃႈၾႃႉ ပႅတ်ႇၼႃႈမိူင်းယဝ်ႉ။